ဢေႃႈၶႃႈ မိူဝ်ႈၼႆႉၵေႃႈ ထိုင်မႃးသွၼ်လိၵ်ႈတႆး ၸိူဝ်းမေႃဝႆး တွၼ်ႈ 40 ၶႃႈၼေႃႈ။ တူဝ်ၽႅတ်ႈ သဵင်လင် ၼၽႅတ်ႈ တေပဵၼ် ၵ ဢႄတၢင်ႇ ၼၽႅတ်ႈ ၵႅၼ် ၼႆၶႃႈ။ ႁဝ်းမႃးဝႃႈတူၺ်းၸွမ်းၵၼ် ပုၵ်ႈလူင်မၼ်းၶႃႈ။ ၵ တေႃႇထိုင် ဢ။ ၵ ဢႄတၢင်ႇ ၼၽႅတ်ႈ ၵႅၼ်၊ ၵ ဢႄတၢင်ႇ ၼၽႅတ်ႈ ယၵ်း ၵႅၼ်ႇ၊ ၵ ဢႄတၢင်ႇ ၼၽႅတ်ႈ ယၵ်းၸမ်ႈ ၵႅၼ်ႈ၊ ၵ ဢႄတၢင်ႇ ၼၽႅတ်ႈ ၸမ်ႈၼႃႈ ၵႅၼ်း၊ ၵ ဢႄတၢင်ႇ ၼၽႅတ်ႈ ၸမ်ႈတႂ်ႈ ၵႅၼ်ႉ၊ ၵ ဢႄတၢင်ႇ ၼၽႅတ်ႈ ယၵ်းၶိုၼ်ႈ ၵႅၼ်ႊ။ ၵႅၼ် ၵႅၼ်ႇ ၵႅၼ်ႈ ၵႅၼ်း ၵႅၼ်ႉ ၵႅၼ်ႊ။ ၶ ဢႄတၢင်ႇ ၼၽႅတ်ႈ ၶႅၼ်၊ ၶ ဢႄတၢင်ႇ ၼၽႅတ်ႈ ယၵ်း ၶႅၼ်ႇ၊ ၶ ဢႄတၢင်ႇ ၼၽႅတ်ႈ ယၵ်းၸမ်ႈ ၶႅၼ်ႈ၊ ၶ ဢႄတၢင်ႇ ၼၽႅတ်ႈ ၸမ်ႈၼႃႈ ၶႅၼ်း၊ ၶ ဢႄတၢင်ႇ ၼၽႅတ်ႈ ၸမ်ႈတႂ်ႈ ၶႅၼ်ႉ၊ ၶ ဢႄတၢင်ႇ ၼၽႅတ်ႈ ယၵ်းၶိုၼ်ႈ ၶႅၼ်ႊ။ ၶႅၼ် ၶႅၼ်ႇ ၶႅၼ်ႈ ၶႅၼ်း ၶႅၼ်ႉ ၶႅၼ်ႊ။ င ဢႄတၢင်ႇ ၼၽႅတ်ႈ ငႅၼ်၊ င ဢႄတၢင်ႇ ၼၽႅတ်ႈ ယၵ်း ငႅၼ်ႇ၊ င ဢႄတၢင်ႇ ၼၽႅတ်ႈ ယၵ်းၸမ်ႈ ငႅၼ်ႈ၊ င ဢႄတၢင်ႇ ၼၽႅတ်ႈ ၸမ်ႈၼႃႈ ငႅၼ်း၊ င ဢႄတၢင်ႇ ၼၽႅတ်ႈ ၸမ်ႈတႂ်ႈ ငႅၼ်ႉ၊ င ဢႄတၢင်ႇ ၼၽႅတ်ႈ ယၵ်းၶိုၼ်ႈ ငႅၼ်ႊ။ ငႅၼ် ငႅၼ်ႇ ငႅၼ်ႈ ငႅၼ်း ငႅၼ်ႉ ငႅၼ်ႊ။ ဝ ဢႄတၢင်ႇ ၼၽႅတ်ႈ ဝႅၼ်၊ ဝ ဢႄတၢင်ႇ ၼၽႅတ်ႈ ယၵ်း ဝႅၼ်ႇ၊ ဝ ဢႄတၢင်ႇ ၼၽႅတ်ႈ ယၵ်းၸမ်ႈ ဝႅၼ်ႈ၊ ဝ ဢႄတၢင်ႇ ၼၽႅတ်ႈ ၸမ်ႈၼႃႈ ဝႅၼ်း၊ ဝ ဢႄတၢင်ႇ ၼၽႅတ်ႈ ၸမ်ႈတႂ်ႈ ဝႅၼ်ႉ၊ ဝ ဢႄတၢင်ႇ ၼၽႅတ်ႈ ယၵ်းၶိုၼ်ႈ ဝႅၼ်ႊ။ ဝႅၼ် ဝႅၼ်ႇ ဝႅၼ်ႈ ဝႅၼ်း ဝႅၼ်ႉ ဝႅၼ်ႊ။ ဢ ဢႄတၢင်ႇ ၼၽႅတ်ႈ ဢႅၼ်၊ ဢ ဢႄတၢင်ႇ ၼၽႅတ်ႈ ယၵ်း ဢႅၼ်ႇ၊ ဢ ဢႄတၢင်ႇ ၼၽႅတ်ႈ ယၵ်းၸမ်ႈ ဢႅၼ်ႈ၊ ဢ ဢႄတၢင်ႇ ၼၽႅတ်ႈ ၸမ်ႈၼႃႈ ဢႅၼ်း၊ ဢ ဢႄတၢင်ႇ ၼၽႅတ်ႈ ၸမ်ႈတႂ်ႈ ဢႅၼ်ႉ၊ ဢ ဢႄတၢင်ႇ ၼၽႅတ်ႈ ယၵ်းၶိုၼ်ႈ ဢႅၼ်ႊ။ ဢႅၼ် ဢႅၼ်ႇ ဢႅၼ်ႈ ဢႅၼ်း ဢႅၼ်ႉ ဢႅၼ်ႊ။ ဝႃႈ ၵ တေႃႇထိုင် ဢ မၼ်းသုတ်းတင်း 19 တူဝ်ၶႃႈၼေႃႈ။ ပေႃးပီႈပီႈၼွင်ႉၶဝ်ဝႃႈတူၺ်းၼႃႇ။ ယဝ်ႉၵေႃႈ ၶႅပ်းႁၢင်ႈၼႆႉပဵၼ်ဢီသင်ၼႆ ၶႅပ်းႁၢင်ႈၼႆႉပဵၼ်ၶႅၼ်ၶႃႈၼေႃႈ။ ၶႅၼ် ၶႅၼ်ၼႆႉ ႁဵတ်းႁိုဝ်လေႃးတူဝ်မၼ်းလႃႇၼႆ ၶ ဢႄတၢင်ႇ ၼၽႅတ်ႈ ၶႅၼ်ၼႆ ပဵၼ်ၸိူင်ႉၼႆလေႃးၶႃႈၼေႃႈ။ ပေႃးႁဝ်းလေႃးတူဝ်မၼ်းယဝ်ႉ ႁဝ်းၶိုၼ်းမႃးတူၺ်း ႁဝ်းၶိုၼ်းမႃးဝႃႈတူၺ်း တွၼ်ႈၽိုၵ်းလူမၼ်းၸွမ်းၵၼ်။ ဝ ဢႄတၢင်ႇ ၼၽႅတ်ႈ ဝႅၼ်၊ ပ တၢင်ႇ ၶ ၵႅၼ် ယၵ်းၸမ်ႈ ပီႈ၊ ၶ မ ၽႅတ်ႈ ၸမ်ႈၼႃႈ ၶမ်း၊ ဝႅၼ်ပီႈၶမ်း၊ ၶ ဢႄတၢင်ႇ မ ၽႅတ်ႈ ၸမ်ႈၼႃႈ ၶႅမ်း၊ ဝႅၼ်ပီႈၶမ်းၶႅမ်း၊ ယ တိတ်းသွင် ယၵ်း ယူႇ၊ ဝ ပွတ်း ၼၽႅတ်ႈ ယၵ်းၸမ်ႈ ဝၢၼ်ႈ၊ ယူႇဝၢၼ်ႈ၊ ႁ တိတ်းသွင် ဝ ၽႅတ်ႈ ႁူဝ်၊ ယူႇဝၢၼ်ႈႁူဝ်။ တ ဢႄတၢင်ႇ ၼ ၽႅတ်ႈ ယၵ်းၸမ်ႈ တႅၼ်ႈ၊ ယူႇဝၢၼ်ႈႁူဝ်တႅၼ်ႈ၊ မ သႂ်ႇ ႁ ၸမ်ႈၼႃႈ မႃး၊ ၶ ပွတ်း ၵႆႇၶိုၼ်း ၶၢႆ၊ မႃးၶၢႆ၊ ၶ ဝ ၽႅတ်ႈ ယၵ်းၸမ်ႈ ၶဝ်ႈ၊ မႃးၶၢႆၶဝ်ႈ၊ တ ဢႄတၢင်ႇ ၼ ၽႅတ်ႈ တႅၼ်၊ မႃးၶၢႆၶဝ်ႈတႅၼ်၊ ယ သႂ်ႇ ဢ ယၵ်း ယႃႇ၊ ဢေ သႂ်ႇ ပ ပေ၊ ယႃႇပေ၊ လ ဢႄတၢင်ႇ ၼ ၽႅတ်ႈ လႅၼ်၊ ဢေ သႂ်ႇ လ ယၵ်းၸမ်ႈ လႄႈ၊ ယႃႇပေလႅၼ်လႄႈ၊ ဢေ သႂ်ႇ တ တေ၊ မ ဢႄတၢင်ႇ ၼ ၽႅတ်ႈ ယၵ်းၸမ်ႈ မႅၼ်ႈ၊ တေမႅၼ်ႈ၊ ၵ ၼ ၽႅတ်ႈ ၵၼ်၊ တေမႅၼ်ႈၵၼ်၊ ယ တိတ်းသွင် ယၵ်း ယူႇ၊ တေမႅၼ်ႈၵၼ်ယူႇ။ ဝႅၼ်ပီႈၶမ်းၶႅမ်း၊ ယူႇဝၢၼ်ႈႁူဝ်တႅၼ်ႈ၊ မႃးၶၢႆၶဝ်ႈတႅၼ်၊ ယႃႇပေလႅၼ်လႄႈ၊ တေမႅၼ်ႈၵၼ်ယူႇ။ ဢေႃႈၶႃႈ တွၼ်ႈၽိုၵ်းလူ သုတ်းယဝ်ႉတီႈၼႆႈၶႃႈၼေႃႈ။ ပႂ်ႉဢွၼ်ၵၼ်သိုပ်ႇသွၼ်ထႅင်ႈ တွၼ်ႈ 41 ၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။